ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၸၢႆးတီႈၼႂ်းၶွင်ယူႇထုပ်ႉၶဝ် ၸၢႆးႁူး ၵူႈပၢႆးပၢႆးတင်းသဵင်ႈၼႆႉၼေႃႈ။ ယဝ်ႉၵေႃႈ တွၼ်ႈတႃႇမႂ်ႇသုင်ထိုင်ပႃး ၽူႈပၼ်ႁႅင်းၶဝ် ၸၢႆးတီႈၼႂ်းၾဵတ်ႉပုၵ်ႉ ပဵတ်ႉသုၼ်ႇတူဝ်ၶဝ် ၸၢႆးႁူး ၵူႈပၢႆးပၢႆးတင်းသဵင်ႈၼႆႉၼေႃႈ။ ယဝ်ႉၵေႃႈ ယူႇတီႈၼႆႈသေ တွၼ်ႈတႃႇမႂ်ႇသုင်ထိုင်ပႃး ၽူႈႁပ်ႉႁၼ်ငဝ်းႁူဝ်ၼႆႉ ၵူႈၵေႃႉၵူႈၵူၼ်းယူႇၼႆႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈၼႆႉၶႃႈၼေႃႈ မႃးထူပ်းၵၼ်တင်းၶဝ် ၸၢႆးတီႈၼႂ်းၶၵ်ႉတွၼ်ႈ လွၵ်းလၢႆးဢဝ်တူဝ် VIP သွင်ၵွၼ်ႇ လွၵ်းလၢႆးဢဝ်တူဝ် VIP သီႇၵွၼ်ႇ လွၵ်းလၢႆးဢဝ် တူဝ်ပႃႇတီႇဢၼ်ၶဝ်ၼႄဝႆႉပိူင်တၢႆ ယဝ်ႉၵေႃႈ လွၵ်းလၢႆးဢဝ်တူဝ်ပႃႇထႅင်ႈမဵဝ်းၼိုင်ႈ ဢၼ်သွၵ်ႈႁၼ်မႂ်ႇမႂ်ႇလႄႈ ၶဝ်လိူၵ်ႈဝႆႉပၼ်တူဝ်မၼ်းၼႆႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၵႆႈၶဝ်တႄႉၵေႃႈ ထၢႆႇယဝ်ႉၼႆႉၶႃႈၼေႃႈ ထၢႆႇယဝ်ႉသေ မၼ်းၵေႃႈတူၵ်းၵႂႃႇၼႆႉၶႃႈၼႃႇ မၼ်းၵေႃႈတူၵ်းၵႂႃႇလႄႈၼႆႉ ၶဝ်ၶိုၼ်းလႆႈမႃးႁဵတ်းပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ ၶဝ်တေမႃးသပ်းလႅင်းၼႄၼႆႉၶႃႈၼေႃႈ။ တီႈၼႆႈၶဝ်တေဢဝ်တူဝ်သၢမ်ၶႃႈၼႃႇ သၢမ်ၼႆႉ ၼႃႈၶၼ်းမၼ်းတေပဵၼ်ႁႃႈၶႃႈ ႁႃႈၼႆႉ ပေႃးမၼ်းပဵၼ်သုၼ်လႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈသုၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေဢဝ်တီႈတူဝ်ပႅတ်ႇၶႃႈၼေႃႈ ပႅတ်ႇၼႆႉ ၼႃႈၶၼ်းပဵၼ်ၼိုင်ႈလႄႈၼႆႉ ၼိုင်ႈၼႆႉသမ်ႉ ပေႃးမၼ်းပဵၼ်ႁူၵ်းၵေႃႈ သွင်တူဝ်ၼႆႉ လေႃးၵၼ်လႆႈႁူၵ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်တူဝ်သွင်ၶႃႈၼေႃႈ သွင်ၼႆႉ ၼႃႈၶၼ်းမၼ်းပဵၼ်သီႇၶႃႈၼေႃႈ သီႇၼႆႉ ၼႃႈၶၼ်းပဵၼ်သွင် သွင်ၼႆႉ ပေႃးမၼ်းပဵၼ်ၸဵတ်းလႄႈၼႆႉ သွင်တူဝ်ၼႆႉ လေႃးၵၼ်တေလႆႈပဵၼ်ၸဵတ်းၼႆၶႃႈ။ ဢူဝ်ႇၶေႇ ႁဝ်းမီးဝႆႉၼိုင်ႈတူဝ်ၵေႃႈလႄႈၼႆႉ သွင်တူဝ်လေႃးၵၼ်တေလႆႈပဵၼ်ၸဵတ်းၼၼ်ႉၼႆႉ ႁဝ်းလႆႈသႂ်ႇပၼ်တူဝ်ႁူၵ်းၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉသမ်ႉၼႆႉ ၶိုၼ်းဢဝ်လွၵ်းလၢႆးဢဝ်တူဝ်တၢင်းလင်ထႅင်ႈလၢႆးၼိုင်ႈၶႃႈဢေႃႈ။ ၼႆႉသမ်ႉတေပဵၼ် သၢမ် သီႇ လႄႈ ၼိုင်ႈ လေႃးၵၼ်ၵေႃႈ ပဵၼ်ႁႃႈၶႃႈၼေႃႈ။ ႁႃႈၼႆႉ ၼႃႈၶၼ်းပဵၼ်သၢမ်လႄႈၼႆႉ သၢမ်တူဝ်ၼႆႉ လေႃးၵၼ်လႆႈသၢမ်ၼႆၶႃႈၼေႃႈ။ ယဝ်ႉၵေႃႈ ပႅတ်ႇ လႄႈ ၼိုင်ႈ လေႃးၵၼ်လႆႈၵဝ်ႈၶႃႈ။ ၵဝ်ႈၼႆႉ ၼႃႈၶၼ်းပဵၼ်ႁူၵ်းလႄႈၼႆႉ သၢမ်တူဝ်ၼႆႉ လေႃးၵၼ်လႆႈႁူၵ်းၼႆၶႃႈၼေႃႈ။ ယဝ်ႉၵေႃႈ သွင်တူဝ်ၼႆႉ လေႃးၵၼ်လႆႈသုၼ်ၶႃႈ။ သုၼ်ၼႆႉ ၼႃႈၶၼ်းပဵၼ်ၸဵတ်းလႄႈၼႆႉ သၢမ်တူဝ်ၼႆႉ လေႃးၵၼ်လႆႈပဵၼ်ၸဵတ်းၶႃႈဢေႃႈ။ ဢူဝ်ႇၶေႇ မိူဝ်ႈလဵဝ် ႁဝ်းသမ်ႉမီးဝႆႉ ႁူၵ်း လႄႈ ႁႃႈၵူၺ်း သွင်တူဝ်လေႃးၵၼ်ပဵၼ်ၼိုင်ႈၵူၺ်း သၢမ်တူဝ်လေႃးၵၼ်လႆႈပဵၼ်ၸဵတ်းလႄႈၼႆႉ ႁဝ်းလႆႈသႂ်ႇပၼ်တူဝ်ႁူၵ်းၼိုင်ႈတူဝ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဢူႈၼႃႈ တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ ၶဝ်ထၢႆႇယဝ်ႉၶႃႈၼေႃႈ။ မၼ်းသမ်ႉတူၵ်းၵႂႃႇလႆႈၼႆ ၶဝ်ၵေႃႈလႆႈမႅတ်ႉထၢႆႇပၼ်ထႅင်ႈၵမ်းၼိုင်ႈၼႆၶႃႈၼႃႇ။ ဢူဝ်ႇၶေႇ ၶဝ်တေမႃးသပ်းလႅင်းၼႄၵၼ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၼႆႉသမ်ႉတေပဵၼ် လွၵ်းလၢႆးဢဝ်တူဝ်တၢင်းၼႃႈၼႆၶႃႈ။ ဢဝ်တူဝ်သၢမ်ၵၼ်ၼႃႇ။ သၢမ်ၼႆႉ ၼႃႈၶၼ်းမၼ်းပဵၼ်ႁႃႈၶႃႈဢေႃႈ။ သၢမ်ၼႆႉ ၼႃႈၶၼ်းပဵၼ်ႁႃႈလႄႈၼႆႉ သွင်တူဝ်ၼႆႉ လေႃးၵၼ်ပဵၼ်ႁႃႈၼႆၶႃႈ။ ယဝ်ႉၵေႃႈ တူဝ်ပႅတ်ႇၶႃႈၼေႃႈ။ ပႅတ်ႇၼႆႉ ၼႃႈၶၼ်းပဵၼ်ၼိုင်ႈလႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈၼိုင်ႈၼႆၶႃႈ။ ဢဝ်တူဝ်သီႇၶႃႈၼေႃႈ။ သီႇၼႆႉ ၼႃႈၶၼ်းပဵၼ်သွင်လႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈပဵၼ်သွင်ၶႃႈ။ ႁဝ်းမီးဝႆႉသုၼ်ၼိုင်ႈတူဝ်ၵူၺ်း သွင်တူဝ်လေႃးၵၼ်လႆႈပဵၼ်သွင်လႄႈၼႆႉ ႁဝ်းလႆႈသႂ်ႇပၼ်သွင်ၼိုင်ႈတူဝ်ၼႆၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ လၢႆးၼႆႉၶႃႈၼေႃႈ။ လၢႆးၼႆႉသမ်ႉၼႆႉ သွင်တူဝ်လေႃးၵၼ်လႆႈၸဵတ်းၶႃႈ။ ၸဵတ်းၼႆႉ ပေႃးမၼ်းပဵၼ်သွင်လႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈသွင်ၼႆၶႃႈၼေႃႈ။ ယဝ်ႉၵေႃႈ သွင်တူဝ်ၼႆႉ လေႃးၵၼ်လႆႈၵဝ်ႈၶႃႈ။ ၵဝ်ႈၼႆႉ ပေႃးမၼ်းပဵၼ်သီႇလႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈသီႇၼႆဢေႃႈ။ ယဝ်ႉၵေႃႈ သွင်တူဝ်ၼႆႉ လေႃးၵၼ်လႆႈၼိုင်ႈၼႆၶႃႈၼေႃႈ။ ၼိုင်ႈၼႆႉၼႃႇၶႃႈ ပေႃးဝႃႈမၼ်းပဵၼ်ႁူၵ်းလႄႈၼႆႉ သွင်တူဝ်ၼႆႉ လေႃးၵၼ်လႆႈႁူၵ်းၼႆၶႃႈ။ မိူဝ်ႈၵႆႈ ႁဝ်းမီးဝႆႉ တူဝ်တၢင်းလင် ႁူၵ်းၼိုင်ႈတူဝ်ၼၼ်ႉၶႃႈၼႃႇ။ တူဝ်တၢင်းလင် ႁူၵ်းၼိုင်ႈတူဝ်ၼၼ်ႉၶႃႈလႄႈၼႆႉ ၵမ်းၼႆႉၵေႃႈ ႁဝ်းလႆႈသႂ်ႇပၼ်တူဝ်သုၼ်ၼိုင်ႈတူဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼႂ်းတူဝ်ဢေႃး VIP တီႈၼႂ်းၶၵ်ႉတွၼ်ႈ VIP သွင်ၵွၼ်ႇၼႆႉသမ်ႉၼႆႉ တေပဵၼ်တူဝ် 26 ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်တူဝ် 06 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် လႆႈၸႂ်ၵေႃႈထူဝ်း ဢမ်ႇလႆႈၸႂ်ၵေႃႈ ဢမ်ႇဢဝ်ထူဝ်းၵေႃႈ ဢမ်ႇမီးပၼ်ႁႃၶႃႈၼေႃႈ။ ယဝ်ႉၵေႃႈ ပႆႇလိုမ်းဢၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႂ်းၶၵ်ႉတွၼ်ႈၼႆႉသမ်ႉၼႆႉ တူဝ်တီႈဢၼ်ၶဝ်လႆႈၸႂ် တူဝ်ပၢတ်ႈမၼ်းသမ်ႉ တေပဵၼ်တူဝ်ႁူၵ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် လႆႈၸႂ်တူဝ်လႂ်ၵေႃႈၼႆ ၶွမ်ႇမႅၼ်ႉဝႆႉပၼ်လႆႈၶႃႈၼေႃႈ။ ယဝ်ႉၵေႃႈ လၢႆးဢဝ် ဢၼ်ၼႆႉသမ်ႉၼႆႉ တေပဵၼ်လွၵ်းလၢႆး တွၼ်ႈတႃႇတၢင်းဝၼ်းၶႃႈၼေႃႈ။ တွၼ်ႈတႃႇဝၼ်းထီႉ 18 ဝၼ်း 4 လိူၼ် 2022 တၢင်းဝၼ်းၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဝူၼ်ႉဝႃႈ တေပွင်ႇၸႂ်ယူႇၼႆၶႃႈၼေႃႈ။ ပေႃးဝႃႈပွင်ႇၸႂ်ယူႇၼႆၵေႃႈ ႁဝ်းၶိုၼ်းၵႂႃႇထႅင်ႈ ၶၵ်ႉတွၼ်ႈၼိုင်ႈဢၼ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉသမ်ႉ ႁဝ်းၶိုၼ်းမႃးထူပ်းၵၼ် တီႈၼႂ်းၶၵ်ႉတွၼ်ႈ လွၵ်းလၢႆးဢဝ်တူဝ် VIP သီႇၵွၼ်ႇၼႆၶႃႈၼေႃႈ။ ၼႆႉသမ်ႉ တေႁဵတ်းႁိုဝ်လႃႇၼႆ ႁဝ်းမႃးတူၺ်းၵႂႃႇၸွမ်းၵၼ်ၶႃႈ။ ဢူဝ်ႇၶေႇၶႃႈ ဢၼ်ၼႆႉသမ်ႉၼႆႉ တေႁဵတ်းႁိုဝ်လႃႇၼႆ တေပဵၼ်သွင်တူဝ်လေႃးၵၼ်ၶႃႈဢေႃႈ။ ၵဝ်ႈႁႄႉသွင် လေႃးၵၼ်လႆႈၼိုင်ႈၶႃႈ။ ၵဝ်ႈႁႄႉသွင် လေႃးၵၼ်လႆႈၼိုင်ႈဢႃႈၼေႃႈ။ ၵဝ်ႈႁႄႉသွင် လေႃးၵၼ်လႆႈၼိုင်ႈလႄႈၼႆၶႃႈၼေႃႈ။ တေႁဵတ်းႁိုဝ်လႃႇၼႆ ႁဝ်းမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢူဝ်ႇၶေႇၶႃႈ ၵဝ်ႈႁႄႉသွင် လေႃးၵၼ်လႆႈၼိုင်ႈၶႃႈၼေႃႈ။ ၼိုင်ႈၼႆႉ ပေႃးမၼ်းပဵၼ်ႁူၵ်းၶႃႈဢေႃႈ။ ၼိုင်ႈၼႆႉ ပေႃးမၼ်းပဵၼ်ႁူၵ်းလႄႈၼႆ သၢမ်တူဝ်လေႃးၵၼ်လႆႈႁူၵ်းၶႃႈ။ သၢမ်တူဝ်ၼႆႉ လေႃးၵၼ်လႆႈႁူၵ်းၶႃႈဢေႃႈ။ ဢေႃႈၶႃႈ ၼႆႉတႄႉ တေပဵၼ်လွၵ်းလၢႆးဢဝ် တူဝ်တၢင်းၼႃႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဝူၼ်ႉဝႃႈ ပီႈၼွင်ႉႁဝ်း တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢဝ်သွင်တူဝ်ၼႆႉ လေႃးၵၼ်ၶႃႈ။ သွင်တူဝ်ၼႆႉ လေႃးၵၼ်ၵေႃႈ လႆႈၼိုင်ႈ၊ ၼိုင်ႈၼႆႉ ပေႃးမၼ်းပဵၼ်ႁူၵ်းၶႃႈ။ ၼႆႉ ပေႃးမၼ်းပဵၼ်ႁူၵ်းလႄႈၼႆ သၢမ်တူဝ်ၼႆႉ လေႃးၵၼ်ၵေႃႈ လႆႈႁူၵ်းၶႃႈ။ ဢူဝ်ႇၶေႇ ၼႆႉၵေႃႈ တေပဵၼ်လွၵ်းလၢႆးဢဝ် တူဝ်တၢင်းၼႃႈ ထႅင်ႈလၢႆးၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈၼႆႉ ႁဝ်းၶိုၼ်းမႃး လွၵ်းလၢႆးဢဝ် တူဝ်တၢင်းၼႃႈ ထႅင်ႈၵမ်းၼိုင်ႈၶႃႈ။ ထႅင်ႈၵမ်းၼိုင်ႈ သမ်ႉၼႆႉ တေပဵၼ်သွင်တူဝ်ၼႆႉ လေႃးၵၼ်ၶႃႈ။ သွင်တူဝ်ၼႆႉ လေႃးၵၼ်လႆႈသီႇၶႃႈ။ သီႇၼႆႉ ပေႃးမၼ်းပဵၼ်ၵဝ်ႈၶႃႈၼေႃႈ။ သီႇၼႆႉ ပေႃးမၼ်းတေပဵၼ်ၵဝ်ႈလႄႈၼႆ သၢမ်တူဝ် လေႃးၵၼ်တေလႆႈပဵၼ်ၵဝ်ႈၶႃႈဢေႃႈ။ ဢူဝ်ႇၶေႇၶႃႈ သၢမ်တူဝ် လေႃးၵၼ်တေလႆႈပဵၼ်ၵဝ်ႈလႄႈၼႆ မိူဝ်ႈလဵဝ် ႁဝ်းမီးဝႆႉ 8 လႄႈ 4၊ 8 လႄႈ 4 ၼႆႉ တိုၵ်ႉပဵၼ်သွင်ၼႆၶႃႈ။ သၢမ်တူဝ်လွၵ်းၵၼ် တေလႆႈပဵၼ် 9 လႆႈၼႄႇ။ ၼင်ႇႁိုဝ် သၢမ်တူဝ်လွၵ်းၵၼ် တေလႆႈပဵၼ် 9 ၼၼ်ႉၼႆႉ တီႈၼႆႈ ႁဝ်းလႆႈသႂ်ႇပၼ် တူဝ် 7 ၶႃႈၼေႃႈ။ ဢေႃႈၶႃႈ ၽူႈသိုဝ်ႉ လမ်းဝႆႉတူဝ် 7 ဢဝ်ဝႆႉတူဝ် 7 ၼၼ်ႉၵေႃႈ တွၼ်ႈတႃႇမိူဝ်ႈၽုၵ်ႈၼႆႉၵေႃႈ ၶႂ်ႈဝႃႈ ၶႅမ်ႉယူႇၼႆၶႃႈၼေႃႈ။ ၵူၺ်းၵႃႈ ပေႃးမၼ်းထူၼ်ႈၼမ်တႄႉၵေႃႈ တေဢမ်ႇဢွၵ်ႇၼၼ်ႉၶႃႈၼေႃႈ။ မိူၼ်ၼင်ႇႁဝ်းႁူႉၵၼ်ယဝ်ႉၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဝူၼ်ႉၼႃႈ တေပွင်ႇၸႂ်ၵၼ်ယူႇၶႃႈၼေႃႈ။ လၢႆးဢဝ်တူဝ်တၢင်းၼႃႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ၶိုၼ်းမႃးတူၺ်း လွၵ်းလၢႆးဢဝ်တူဝ်တၢင်းၼႃႈ ထႅင်ႈလၢႆးၼိုင်ႈၼေႃႈ။ လွၵ်းလၢႆးဢဝ်တူဝ်တၢင်းၼႃႈ ထႅင်ႈလၢႆးၼိုင်ႈၼႆႉသမ်ႉၼႆႉ တေႁဵတ်းႁိုဝ်လႃႇၼႆ ၼႆႉၵေႃႈ တေပဵၼ်သွင်တူဝ်လေႃးၵၼ်ၶႃႈၼေႃႈ။ သွင်တူဝ်လေႃးၵၼ်သေ ဢဝ်ဢွၵ်ႇမႃးတူဝ်မိူၼ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ သွင်တူဝ်လေႃးၵၼ်သမ်ႉ တေပဵၼ်တူဝ်လႂ်လႃႇၼႆ တေပဵၼ်တူဝ် 8 ႁႄႉ တူဝ် 1 ၶႃႈ။ တူဝ် 8 ႁႄႉ တူဝ် 1 ၼႆႉ လေႃးၵၼ်လႆႈ 9 ၶႃႈ။ သွင်တူဝ်ၼႆႉ လေႃးၵၼ်ၵေႃႈ လႆႈ 9 ၶႃႈ။ ဢူဝ်ႇၶေႇၶႃႈ 9 ႁႄႉ 0 ၵေႃႈ လႆႈ 9 ၼႆၼေႃႈ။ ၼႆႉပွင်ႇဝႃႈ ဢဝ်တူဝ်မိူၼ် လွၵ်းလၢႆးဢဝ်တူဝ်တၢင်းၼႃႈၼႆၼေႃႈ။ ယဝ်ႉၶိုၼ်း သွင်တူဝ်လေႃးၵၼ်ထႅင်ႈၶႃႈ။ 6 ႁႄႉ 4 ၶႃႈ။ 6 ႁႄႉ 4 လေႃးၵၼ်လႆႈ 0 ၶႃႈၼေႃႈ။ 0 သွင်တူဝ်ၼႆႉ လေႃးၵၼ်ၵေႃႈ လႆႈ 0 ၶႃႈ။ ဝူၼ်ႉၼႃႈ ပီႈၼွင်ႉၶဝ် တေပွင်ႇၸႂ်ယူႇၼႆၶႃႈၼေႃႈ။ ဢူဝ်ႇၶေႇၶႃႈ ယဝ်ႉၵေႃႈ ၶိုၼ်းသွင်တူဝ်လေႃးၵၼ်ထႅင်ႈၶႃႈ။ 8 ႁႄႉ 6 လေႃးၵၼ်ၶႃႈၼေႃႈ။ 8 ႁႄႉ 6 8 10 14 ၶႃႈ။ 8 ႁႄႉ 6 လေႃးၵၼ်ၵေႃႈ လႆႈ 4 ၶႃႈ။ ဢေႃႈၶႃႈ သွင်တူဝ်ၼႆႉ လေႃးၵၼ် တေလႆႈပဵၼ် 4 ၶႃႈၼေႃႈ။ သွင်တူဝ်ၼႆႉ လေႃးၵၼ် တေလႆႈပဵၼ် 4 လႄႈၼႆႉ ႁဝ်းမီးဝႆႉ 0 ၼိုင်ႈတူဝ်ဝႆႉၶႃႈ။ သွင်တူဝ်လေႃးၵၼ် တေလႆႈပဵၼ် 4 လႄႈၼႆႉ ႁဝ်းလႆႈသႂ်ႇပၼ်တူဝ် 4 ၼိုင်ႈတူဝ်ၶႃႈ။ ဢူဝ်ႇၶေႇ ပေႃးႁဵတ်းၸိူင်ႉၼႆ ၸွင်ႇတေၶဝ်ႈၸွမ်းလွၵ်းၽႅၼ်ၵၢၼ်လဵၼ်ႈႁဝ်း တမ်းဝၢင်းလူင်းမႃးၼႆၼေႃႈ။ ဢူဝ်ႇၶေႇၶႃႈ ႁဝ်းမႃးတူၺ်းၸမ်ၸမ်ၸွမ်းၵၼ်ၼႆၼေႃႈ။ ဝူၼ်ႉၼႃႈ ပီႈၼွင်ႉၶဝ် တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း လွၵ်းလၢႆးဢဝ်တူဝ်တၢင်းလင်ၼႆၶႃႈၼေႃႈ။ ႁဝ်းမႃးတူၺ်း လွၵ်းလၢႆးဢဝ်တူဝ်တၢင်းလင်ၸွမ်းၵၼ်ၶႃႈ။ ဢေႃႈၶႃႈ လွၵ်းလၢႆးဢဝ်တူဝ်တၢင်းလင်ၼႆႉသမ်ႉ တေပဵၼ်ၸိူင်ႉႁိုဝ်လႃႇၼႆ ႁဝ်းမႃးတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ တေပဵၼ်သွင်တူဝ်လေႃးၵၼ်ၶႃႈၼေႃႈ။ ဢဝ်ဢွၵ်ႇတူဝ်မိူၼ်ၸိူင်ႉမိူၼ်ၵၼ်ၶႃႈ။ သွင်တူဝ်ၼႆႉလေႃးၵၼ်ၶႃႈ 8 9 10 11 ၶႃႈ ပဵၼ် 1 ၶႃႈၼေႃႈ။ ပဵၼ် 1 ၶႃႈ ပဵၼ် 1 လႄႈၼႆႉ ဢၼ်ၼႆႉၵေႃႈ သၢမ်တူဝ်လေႃးၵၼ်လႆႈ 1 ၶႃႈ။ သၢမ်တူဝ်ၼႆႉလေႃးၵၼ်ၵေႃႈလႆႈ 1 ၶႃႈၼေႃႈ။ ဢူဝ်ႇၶေႇ သၢမ်တူဝ်ၼႆႉလေႃးၵၼ်ၵေႃႈလႆႈ 1 ၼႆၶႃႈၼေႃႈ။ ၼႆႉပွင်ႇဝႃႈ လွၵ်းလၢႆးဢဝ်တူဝ်တၢင်းလင်ၼႆၶႃႈၼေႃႈ။ ယဝ်ႉၵေႃႈ သွင်တူဝ်လေႃးၵၼ်ၸိူင်ႉမိူဝ်ႈၵႆႈၶႃႈၼေႃႈ။ သွင်တူဝ်လေႃးၵၼ်ၸိူင်ႉမိူဝ်ႈၵႆႈ သွင်တူဝ်ၼႆႉလေႃးၵၼ်ၶႃႈ။ သွင်တူဝ်ၼႆႉလေႃးၵၼ်ၵေႃႈပဵၼ် 1 ၶႃႈၼေႃႈ။ ပဵၼ် 1 ယဝ်ႉၵေႃႈ သၢမ်တူဝ်လေႃးၵၼ် ဢူဝ်ႇၶေႇၶႃႈ သွင်တူဝ်ၼႆႉလေႃးၵၼ်လႆႈ 1 ၼႆၼႃႇ။ ၼႆႉၵေႃႈတေၶိုၼ်းပဵၼ် သၢမ်တူဝ်လေႃးၵၼ်လႆႈ 1 ၸိူင်ႉမိူဝ်ႈၵႆႈၼၼ်ႉၵူၺ်းၼႆၼႃႇ။ တေပဵၼ်သၢမ်တူဝ်ၼႆႉၶႃႈ 1 6 4 ၶႃႈ။ သၢမ်တူဝ်ၼႆႉလေႃးၵၼ်ၵေႃႈလႆႈ 1 မိူၼ်ၵၼ်ၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉၶဝ် တေပွင်ႇၸႂ်ငၢႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ၶၢမ်ႇသမ်ႉၶိုၼ်းဢဝ်ထႅင်ႈဢၼ်ၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ သွင်တူဝ်လေႃးၵၼ်ၶႃႈ။ သွင်တူဝ်ၼႆႉလေႃးၵၼ်လႆႈ 0 ၶႃႈၼေႃႈ။ 6 ႁႄႉ 4 လႆႈ 0 ၶႃႈ။ ဢဝ် သၢမ်တူဝ်ၼႆႉလေႃးၵၼ်ၵေႃႈ တေလႆႈပဵၼ် 0 ၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈလဵဝ်ႁဝ်းမီးဝႆႉတူဝ် 8 လႄႈတူဝ် 4 ၶႃႈ။ သၢမ်တူဝ်လေႃးၵၼ် တေလႆႈပဵၼ် 0 လႄႈၼႆ တီႈၼႆႈႁဝ်းလႆႈသႂ်ႇပၼ်တူဝ် 8 ၶႃႈ။ ဢေႃႈၶႃႈ ပွင်ႇဝႃႈႁဝ်းလႆႈဝႆႉတူဝ် 8 ၼႆၼေႃႈ။ ႁဝ်းလႆႈဝႆႉတူဝ်တၢင်းလင်တူဝ် 8 ၼိုင်ႈတူဝ်ၼႆၼေႃႈ။ ဢူဝ်ႇၶေႇၶႃႈ ဝူၼ်ႉဝႃႈပီႈၼွင်ႉၶဝ် တေပွင်ႇၸႂ်ၵၼ်ယူႇၼႆၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၶိုၼ်းမႃးထႅင်ႈဢၼ်ၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉၼႆႉ ဢၼ်ၼႆႉတႄႉၵေႃႈ ၶဝ်တေဢမ်ႇလၢတ်ႈၼႆၶႃႈၼေႃႈ။ ၶဝ်တေတမ်းဝႆႉပၼ်တူဝ်တၢင်းလင်မၼ်းၵူၺ်းၼႆၶႃႈၼေႃႈ။ တူဝ်တၢင်းလင်မၼ်းတေပဵၼ်တူဝ်သင်ၼႆ ၶဝ်တေတမ်းဝႆႉပၼ်ၸိူင်ႉၼၼ်ၵူၺ်း။ ၶဝ်တေဢမ်ႇလၢတ်ႈၼႄဝႃႈမၼ်းတေႁဵတ်းႁိုဝ်ဢဝ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵူၺ်းၵႃႈၼႆ ၶဝ်တေၼႄပၼ်ဝႃႈ တူဝ်မၼ်းတေလႆႈဢဝ်ဢၼ်လႂ်ဢၼ်လႂ်ယူႇၼႆၶႃႈၼေႃႈ။ ဢူဝ်ႇၶေႇ ၶဝ်ဢဝ်တူဝ် 6 ႁႄႉ တူဝ် 8 လေႃးၵၼ်ၶႃႈ။ ယဝ်ႉၵေႃႈ တူဝ် 5 ႁႄႉ တူဝ် 0 လေႃးၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢဝ်တူဝ် 1 ႁႄႉ တူဝ် 4 လေႃးၵၼ်ၶႃႈ။ ဢေႃႈၶႃႈ သွင်တူဝ်ၼႆႉလေႃးၵၼ်ၶႃႈၼေႃႈ။ ယဝ်ႉၵေႃႈ သွင်တူဝ်ၼႆႉလေႃးၵၼ် ယဝ်ႉၶိုၼ်း သွင်တူဝ်ၼႆႉလေႃးၵၼ်ၶႃႈၼေႃႈ။ တူဝ်တၢင်းလင်မၼ်းသမ်ႉၼႆ ၶဝ်တေတမ်းဝႆႉပၼ်တူဝ် 2 ၶႃႈ။ ဢေႃႈၶႃႈ ဢၼ်ၼႆႉၼႆႉ သင်ၸိူဝ်ႉပီႈၼွင်ႉၶဝ် ၸိူဝ်းၶဝ်ႈမႃးလဵပ်ႈႁဵၼ်းၵူႈၵေႃႉၼေႃႈ သင်ၸိူဝ်ႉပီႈၼွင်ႉၶဝ် ႁူႉၶေႃႈတွပ်ႇမၼ်း ႁဵတ်းႁိုဝ် တီႈၼႆႈသမ်ႉလႆႈ 2 ပၼ်ၼႆၸိုင်ၼႆႉ ပီႈၼွင်ႉၶဝ် ပေႃးလိုမ်းတွပ်ႇပၼ်ၼႆၼႃႇ။ ပေႃးလိုမ်းတွပ်ႇပၼ်ၶႃႈၼႃႇ။ သင်ၸိူဝ်ႉပီႈၼွင်ႉၶဝ် ႁူႉၼၼ်ႉၶႃႈၼႃႇ သွင်တူဝ်ၼႆႉလေႃးၵၼ်ၶႃႈ။ သွင်တူဝ်ၼႆႉလေႃးၵၼ် သွင်တူဝ်ၼႆႉလေႃးၵၼ်ၼႆၶႃႈၼေႃႈ။ တူဝ်တၢင်းလင်သမ်ႉလႆႈဝႆႉတူဝ် 2 ၶႃႈၼေႃႈ။ ဝႃႈပီႈၼွင်ႉၶဝ်ႁူႉၵေႃႈ ပေႃးလိုမ်းတွပ်ႇပၼ်ၶႃႈႁဝ်းၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဝူၼ်ႉဝႃႈပီႈၼွင်ႉၶဝ် တေပွင်ႇၸႂ်ၵၼ်ၵူႈၵေႃႉယူႇၶႃႈၼေႃႈ။ ႁဝ်းလႆႈဝႆႉတူဝ်တၢင်းလင် 2 ယဝ်ႉၵေႃႈ တူဝ်တၢင်းလင် 8 ၶႃႈ။ ယဝ်ႉၵေႃႈ လႆႈဝႆႉတူဝ်တၢင်းၼႃႈ 7 လႄႈ လႆႈဝႆႉတူဝ်တၢင်းၼႃႈ 4 ၼႆၶႃႈၼေႃႈ။ ဢူဝ်ႇၶေႇၶႃႈ တူဝ် VIP သီႇၵေႃႉၼၼ်ႉသမ်ႉၼႆႉ တေပဵၼ်တူဝ်ဢီႈသင်လႃႇၼႆ ႁဝ်းမႃးတူၺ်းၵႂႃႇၸွမ်းၵၼ်ၼေႃႈ။ VIP ၼၼ်ႉသမ်ႉၼႆႉ တေပဵၼ် 78 ၶႃႈၼေႃႈ။ တေပဵၼ် 78 ယဝ်ႉၵေႃႈ 72 ၶႃႈ။ ယဝ်ႉၵေႃႈ ထႅင်ႈသွင်ၵေႃႉသမ်ႉ တေပဵၼ် 48 ၼႆၶႃႈၼေႃႈ။ ယဝ်ႉၵေႃႈ 42 ၼႆၶႃႈ။ ဢေႃႈၶႃႈ သင်ၸိူဝ်ႉပီႈၼွင်ႉၶဝ် လႆႈၸႂ်တူဝ် VIP သီႇၵေႃႉၼႆႉၵေႃႈ ဢဝ်ထူဝ်းလႆႈၶႃႈၼေႃႈ။ ၵူၺ်းၵႃႈ ပႆႇလိုမ်းဢႃႇၼၼ်ႉၶႃႈၼႃႇ။ ယဝ်ႉၵေႃႈၼႆႉ သင်ၸိူဝ်ႉပီႈၼွင်ႉၶဝ် ဢမ်ႇလႆႈၸႂ်လဵၼ်ႈတူဝ် VIP ၶႂ်ႈလဵၼ်ႈတူဝ်တၢင်းၼႃႈ တူဝ်တၢင်းလင်ဢဝ်ၼႆၵေႃႈလႆႈၶႃႈၼေႃႈ။ တူဝ်တၢင်းၼႃႈၶႃႈ တူဝ်တၢင်းၼႃႈၼႆႉ တေပဵၼ်တူဝ် 4 ၶႃႈၼေႃႈ။ ဢူဝ်ႇၶေႇၶႃႈ တူဝ်တၢင်းၼႃႈ တေပဵၼ်တူဝ် 4 တူဝ်တၢင်းလင်ၶႃႈၼေႃႈ။ တူဝ်တၢင်းလင်သမ်ႉၼႆႉ ၶဝ်လႆႈၸႂ်တူဝ် 8 ၶႃႈ။ ဢူဝ်ႇၶေႇၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉသမ်ႉၼႆႉ တေပဵၼ်တွၼ်ႈတႃႇဝၼ်းထီႉ 18 ဝၼ်း 4 လိူၼ် 2022 တွၼ်ႈတႃႇၶၢဝ်းယၢမ်း 12 မူင်း 1 မိၼိတ်ႉၵူၺ်းၶႃႈၼႃႇ။ ဢမ်ႇၸႂ်ႈတင်းဝၼ်းၶႃႈၼႃႇ။ လၢႆးၼႆႉ ဢမ်ႇၸႂ်ႈတင်းဝၼ်းၶႃႈၼႃႇ။ တွၼ်ႈတႃႇ 12 မူင်း 1 မိၼိတ်ႉၵူၺ်းၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ တူဝ်တၢင်းၼႃႈတူဝ် 4 ယဝ်ႉၵေႃႈ တူဝ်တၢင်းလင်တူဝ် 8 ၶႃႈၼႃႇ။ ဢၼ်တီႈၵဝ်ႇ တူဝ် မိူဝ်ႈဝၼ်းၼၼ်ႉၵေႃႈ တူဝ် 4 ဢွၵ်ႇၵႂႃႇၶႃႈၼႃႇ။ ၵူၺ်းၵႃႈ ၸၢင်ႈမႃးလႆႈၶႃႈၼႃႇ ၸၢင်ႈမႃးၶိုၼ်းၶႃႈၼႃႇ။ ဢဝ်ၶႃႈ ဢဝ်တူဝ် 4 ၶႃႈၼေႃႈ။ တူဝ် 4 ၼႆႉ ပီႈၼွင်ႉၶဝ် ၶႂ်ႈဢဝ်ၵႅမ်ႈၵေႃႈလႆႈ ဢမ်ႇၶႂ်ႈဢဝ်ၵႅမ်ႈၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ် ၵျိူၵ်ႈမိူၼ်ၶဝ်ၵေႃႈ ပီႈၼွင်ႉၶဝ် ထူဝ်းလႆႈၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇၵျိူၵ်ႈမိူၼ်ၶဝ်ၵေႃႈ ဢမ်ႇထူဝ်းၵေႃႈ ဢမ်ႇမီးပၼ်ႁႃၼႆၶႃႈၼႃႇ။ ဢူဝ်ႇၶေႇၶႃႈ ၼႆႉတႄႉ တေပဵၼ် လွၵ်းလၢႆးဢဝ်တူဝ် ဢေႃး VIP သီႇၵွတ်ႇၼႆၶႃႈၼႃႇ။ ဢူဝ်ႇၶေႇၶႃႈ ႁဝ်းမႃးတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ငဝ်းႁူဝ်ၼႆႉ ပၼ်ၽွၼ်းလီ ၸွမ်းၼင်ႇပီႈၼွင်ႉၶဝ် ပေႃးၼႆၸိုင်ၼႆ ပႆႇလိုမ်း ၵူတ်းလၢႆႉ ၵူတ်းသျႄး ပၼ်သေၵမ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ် လႆႈၸႂ် တူဝ်တီႈဢၼ်ၶဝ် ၼႄဢွၵ်ႇမႃးၼႆၼႆႉၵေႃႈ ပီႈၼွင်ႉၶဝ် ဢဝ်ထူဝ်းလႆႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇလႆႈၸႂ် ပေႃးၼႆၸိုင် ဢမ်ႇတၢပ်ႈဢဝ်ထူဝ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးတူၺ်း လၢႆးဢဝ်တူဝ်ပႃႇတီႇဢၼ်ၶဝ် ယၢမ်ႈတၢင်ႇၼႄပိူင်တၢႆၼၼ်ႉၼႆၶႃႈၼႃႇ။ ဢေႃႈၶႃႈ ႁဝ်းမီးဝႆႉ လႆႈဝႆႉတူဝ် 5 တင်းဝၼ်းၶႃႈၼႃႇ။ တွၼ်ႈၼႃႈမိူဝ်ႈၽုၵ်ႈၼႆႉ ဝၼ်းထီႉ 18 ၼႆႉၶႃႈၼႃႇ မီးလႆႈဝႆႉတူဝ် 5 တင်းဝၼ်းၶႃႈ။ ၵူၺ်းၵႃႈ တေမႃးဢမ်ႇမႃးၼႆၵေႃႈ ဢမ်ႇတမ်းၸႂ်ၶႃႈၼႃႇ။ လၢႆးၼႆႉ မိူၼ်တၢင်းၼႆႉၵေႃႈ လႆႈၵိၼ်ၵူႈဝၼ်းဢေႃႈ။ ၵူၺ်းၵႃႈ ၸူဝ်ႈၶၢဝ်းတၢင်ႇမႃးၼႆႉ ပိူၼ်ႈဢႅပ်ႇတေႁူႉဝႃႈ လၢႆးဢဝ်မၼ်းၼႆႉ ပိူၼ်ႈတေၶၢႆႉမႅတ်ႈတူဝ်မၼ်းႁိုဝ်ၵေႃႈ ဢမ်ႇႁူႉၼၼ်ႉၼႃႇ။ မိူၼ်တၢင်းၼႆႉၵေႃႈ ၼင်ႇထတ်းတွင်မႃးၼႆႉၵေႃႈ ထတ်း 30 ဝၼ်းၼႆႉ တိုၼ်းပႃး 30 ဝၼ်းၶႃႈ။ မိူဝ်ႈလဵဝ်ၼႆႉ ထတ်း 10 ဝၼ်းၼႆႉ ၶႂ်ႈၵႂႃႇယွမ်းပဵၼ်ၼိုင်ႈၶိုင်ႈၵေႃႈမီးၶႃႈၼႃႇ။ လၢႆးၼႆႉၵေႃႈ ပေႃးတမ်းၸႂ်ယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈၶိုၼ်းထုၵ်ႇဢွၵ်ႇမႃးထႅင်ႈလၢႆးၼိုင်ႈၼေႃႈ။ လၢႆးၼႆႉသမ်ႉ တေပဵၼ်ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းၸိူင်ႉၼႆ ယဝ်ႉၵေႃႈ ဝၼ်းမိူဝ်ႈၼၼ်ႉၵေႃႈ ႁဝ်းၺႃးၶႃႈၼေႃႈ တူဝ် 0 ၶႃႈ။ ယဝ်ႉၵေႃႈ မိူဝ်ႈဝၼ်းၼၼ်ႉၵေႃႈ ႁဝ်းၺႃးတူဝ် 4 ၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇမိူဝ်ႈၽုၵ်ႈ ဝၼ်းထီႉ 18 ဝၼ်း 4 လိူၼ် 2022 ၼႆႉသမ်ႉၼႆႉ တူဝ်ဢၼ်တီႈတေပႃးၶႃႈ တူဝ်တီႈတေပႃးၶႃႈၼႃႇ တူဝ် 4 တူဝ် 9 တူဝ် 2 ၶႃႈ။ တီႈၼႂ်းၶၵ်ႉတွၼ်ႈၼႆႉသမ်ႉၼႆႉ ဢၼ်တီႈၶဝ်ၶိုၼ်းလိူၵ်ႈဝႆႉပၼ်ၶႃႈၼေႃႈ 47 42 49 ၶႃႈ။ ယဝ်ႉၵေႃႈ 97 92 99 27 22 29 ၶႃႈၼေႃႈ။ ပႃးတူဝ်ၵူပ်ႉၼႆၶႃႈၼေႃႈ ပႃးတူဝ်ၵူပ်ႉသွင်တူဝ်ၶႃႈၼေႃႈ။ ယဝ်ႉၵေႃႈ တီႈလၢႆးၼႆႉၵေႃႈ တူဝ် 4 ဢွၵ်ႇယဝ်ႉသေ တူဝ် 4 ဢမ်ႇၸၢင်ႈမႃးႁႃႉၼႆၵေႃႈ ဢမ်ႇဝႃႈလႆႈၶႃႈ။ တူဝ် 4 ၼႆႉၵေႃႈ ၶႅမ်ႉၶႃႈၼေႃႈ တွၼ်ႈတႃႇဝၼ်းတၢင်းလႃႈ တွၼ်ႈတႃႇဝၼ်းၸၼ်ၼႆႉၶႃႈၼေႃႈ တူဝ် 4 ၶႃႈ။ ဢူဝ်ႇၶေႇ ပေႃးဢမ်ႇမႃး 4 ၵေႃႈ မႃး 9 ပေႃးဢမ်ႇမႃး 6 9 ၼႆႉသမ်ႉတေပဵၼ်တွၼ်ႈတႃႇတင်းဝၼ်းၶႃႈၼႃႇ။ ၼႆႉတေပဵၼ်တွၼ်ႈတႃႇတင်းဝၼ်းၶႃႈၼႃႇ ဢမ်ႇၸႂ်ႈတႃႇ 12 ၼႃႇရီၶႃႈၼႃႇ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ် ပေႉၸႂ်ထူဝ်း 369 ၵဝ်ႈၵွတ်ႇ 9 9 18 ၶႃႈ။ ပေႃးဝႃႈပီႈၼွင်ႉၶဝ် ပေႉၸႂ်ထူဝ်း 18 ၵွတ်ႇၼိုင်ႈ ၵွတ်ႇ 100 ၼိုင်ႈႁၢင်ႈၵေႃႈ တေတူၵ်း 1800၊ ပေႃးသွင်ႁၢင်ႈၵေႃႈ တေတူၵ်း 3600၊ ပေႃးဢွၵ်ႇၵေႃႈ မျၢတ်ႈဢေႃႈ၊ ပေႃးဢမ်ႇဢွၵ်ႇၵေႃႈ သုမ်း။ မၼ်းတေမီးမျၢတ်ႈလႄႈသုမ်းၵၼ်ၼေႃႈ။ ပေႃးပီႈၼွင်ႉၶဝ် ၶဝ်ႈမႃးတီႈၼႂ်း ၽဝၸူဝ်ႈပၢၼ် တေႃႇလွင်းၼႆႉၵေႃႈ တိုၼ်းတေမီးလွင်ႈပေႉလွင်ႈသုမ်းၵၼ်ၼေႃႈ။ ယဝ်ႉၵေႃႈၼႆႉ ဢၼ်တီႈပၼ်ၾၢင်ႉပီႈၼွင်ႉၶဝ်ထႅင်ႈ ၵႂၢမ်းၶႅမ်ႉၶႅမ်ႉ လၢႆလၢႆၶေႃႈၼႆႉၵေႃႈ တေမီးဝႆႉဝႃႈ ဢူဝ်ႇၶေႇၶႃႈ ၶဝ်တေတႅမ်ႈမၼ်းၶႃႈၼေႃႈ။ ၽူႈမၢၵ်ႈမီးၶႃႈၼေႃႈ၊ ၽူႈမၢၵ်ႈမီး ၵေႃႉလႂ်ၵေႃႈယဝ်ႉၼႆၶႃႈ။ ၽူႈမၢၵ်ႈမီး ၵေႃႉလႂ်ၵေႃႈယဝ်ႉ ဢေႃႈၶႃႈ ဢမ်ႇယၢမ်ႈလၢတ်ႈၶႃႈၼေႃႈ၊ ဢမ်ႇယၢမ်ႈလၢတ်ႈဝႃႈ ၵဝ်ထူဝ်းထီႇလႄႈ ၵဝ်မၢၵ်ႈမီးၼႆၶႃႈ။ ဢေႃႈၶႃႈ ၽူႈမၢၵ်ႈမီး ၽူႈမၢၵ်ႈမီး ၵေႃႉလႂ်ၵေႃႈယဝ်ႉၼႆၼႃႇ ပေႃးၸႅင်ႈၼႃႇ။ ၽူႈမၢၵ်ႈမီး ၵေႃႉလႂ်ၵေႃႈယဝ်ႉၼႆၶႃႈ ဢမ်ႇယၢမ်ႈလၢတ်ႈဝႃႈ ၵဝ်ထူဝ်းထီႇလႄႈ ၵဝ်မၢၵ်ႈမီးၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉၶဝ် ၵွပ်ႈၼၼ် ဝူၼ်ႉသေထူဝ်းၶႃႈ။ ဢေႃႈၶႃႈ မိူၼ်ၸိူင်ႉၶႃႈ ယၢမ်ႈလၢတ်ႈဢွၼ်တၢင်း ထူဝ်းတၢၼ်ႇတၢၼ်ႇ ထူဝ်းပၢႆးၺၢၼ်ႇၼႃႇၼေႃႈ၊ ထူဝ်းတၢၼ်ႇတၢၼ်ႇ ထူဝ်းပၢႆးၺၢၼ်ႇၶႃႈ။ ထူဝ်းပၢႆးၺၢၼ်ႇၶႃႈၼေႃႈ။ ယဝ်ႉၵေႃႈၼႆႉ ဢၼ်တီႈၶဝ် ၶႂ်ႈပၼ်ထႅင်ႈၶေႃႈၼိုင်ႈသမ်ႉၼႆႉၼေႃႈ ၵူၼ်းတီႈၼႆႉၼေႃႈ ၵူၼ်းတီႈ လဵၼ်ႈထီႇၶႄႇၼႆႉၼေႃႈ ၵူၼ်းတီႈလဵၼ်ႈထီႇၶႄႇ ယႃႇဝႃႈတေမီးမႃးၶႃႈ ယႃႇဝႃႈတေမီးမႃးၶႃႈၼႃႇ။ ၼင်ႇယၢမ်ႈငိၼ်းတႄႉၼႆႉၼေႃႈ ၼင်ႇယၢမ်ႈငိၼ်းတႄႉ ၽၢၼ် ႁိုဝ် ဢမ်ႇၵိုတ်းသင်ၶႃႈ။ ဢူဝ်ႇၶေႇၶႃႈ ၽၢၼ် ႁိုဝ် ဢမ်ႇၵိုတ်းသင်ၶႃႈၼေႃႈ။ ဢေႃႈၶႃႈ ၵူၼ်းတီႈလဵၼ်ႈထီႇၶႄႇ ယႃႇဝႃႈတေမီးမႃး ၼင်ႇယၢမ်ႈငိၼ်းၶႃႈၼေႃႈ တူၵ်းႁၢႆဝႆႉငိၼ်းၶႃႈ ၼင်ႇယၢမ်ႈငိၼ်းတႄႉၼႆႉၶႃႈၼေႃႈ ၽၢၼ် ႁိုဝ် ဢမ်ႇၵိုတ်းသင်ၼႆၶႃႈ။ ဢေႃႈ ဢမ်ႇၵိုတ်းသင် ၽၢၼ် ႁိုဝ် သမ်ႉပွင်ႇသင်လႃႇၼႆ မၼ်းပွင်ႇဝႃႈ ၵူၼ်းတီႈလဵၼ်ႈထီႇလဵၼ်ႈၶႄႇၼႆႉၶႃႈၼေႃႈ ၶဝ်ထူဝ်း ယဝ်ႉၵေႃႈ ထိုင်တီႈပွင်ႇငိုၼ်းပွင်ႇယေး ၶၢႆသေ လူတ်ႉၵႃး မီးသေ လုၵ်ႈလၢင်းၼၢင်းမေးၵေႃႈ ၶၢတ်ႇၸၢၵ်ႈၵႂႃႇၼၼ်ႉၼႃႇ ၸႃႉ ၵူႈမဵဝ်းမဵဝ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၸဵမ်ႁႆႈၸဵမ်ၼႃး မၢင်ၸိူဝ်းၼႆႉၵေႃႈ ပွင်ႇၶၢႆ ယဝ်ႉၵေႃႈ လဵၼ်ႈထီႇမူတ်း မၢင်ၸိူဝ်း ၶၢႆၸိူဝ်းၼႆႉ ယဝ်ႉၵေႃႈ ဢမ်ႇ တေဝႃႈ ဢမ်ႇပဵၼ်ၼီႈၵေႃႈ ယင်းမီးၼၼ်ႉၶႃႈၼႃႇ။ ၵူၺ်းၵႃႈၼႆ ၶဝ်ၵေႃႈ ပၼ်ဝႆႉၶေႃႈၵႂၢမ်း ၶိုၵ်ႉၶိုၵ်ႉၶႅမ်ႉၶႅမ်ႉ မႃးၼင်ႇယဝ်ႉဝႃႈ ဢေႃႈၶႃႈ ထူဝ်းတၢၼ်ႇတၢၼ်ႇ ထူဝ်းပၢႆးၺၢၼ်ႇၼၼ်ႉၶႃႈၼႃႇ ထူဝ်းတၢၼ်ႇတၢၼ်ႇ ထူဝ်းပၢႆးၺၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈၼႆ ၽူႈမၢၵ်ႈမီးၵေႃႉလႂ်ၵေႃႈယဝ်ႉ ဢမ်ႇယၢမ်ႈလၢတ်ႈဝႃႈ ၵဝ်ထူဝ်းထီႇလႄႈ ၵဝ်မၢၵ်ႈမီးမႃးၼၼ်ႉၶႃႈၼႃႇ။ ၵွပ်ႈၼၼ် ဝူၼ်ႉသေထူဝ်း ယဝ်ႉၵေႃႈ ၵူၼ်းတီႈထူဝ်းထီႇသေ ယၢမ်ႈမၢၵ်ႈမီးၵေႃႈ မီးယူႇၶႃႈၼႃႇ။ ၵူၼ်းမိူင်းပိူၼ်ႈ ဢၼ်တီႈယၢမ်ႈထူဝ်းထီႇသေ မၢၵ်ႈမီးၵေႃႈ ထိုင်ၸၼ်ႉပရိယၢၼ်ႇမၼ်းၵေႃႈ မီးယူႇ။ ၵူၺ်းၵႃႈ ဢမ်ႇမၢၵ်ႈမီးတႄႉတႄႉၼႆၶႃႈၼႃႇ။ ၸူဝ်ႈၵႅပ်ႉၸူဝ်ႈၵမ်း သင်ၸိူဝ်ႉ ၸၢႆႇၽူႈၸၢႆႇၽႃႉ ၶိုၼ်းထူဝ်းၼမ်ၼမ် ပေႃးဝႃႈ ၸဝ်ႈၵဝ်ႇထူဝ်းပွၵ်ႈၵေႃႈ ၶႂ်ႈၶိုၼ်းလႆႈၼမ်ၼမ်ၵေႃႈ တေၶိုၼ်း ပေႃးသုမ်းၵေႃႈ သုမ်းၼမ်ၼမ်ၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ႁႂ်ႈၵၢမ်ႇလီၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဢွင်ႇသြႃႇဢွင်ႇၼႆၶႃႈၼေႃႈ။ ဢွင်ႇသြႃႇဢွင်ႇၶႃႈ မႂ်ႇသုင်ၶႃႈ။